ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်လႂ်ၵေႃႈ ဢဝ်ႁဵတ်းတြႃးလႆႈ ႁေႃးဝႆႉမိူဝ်ႈဝၼ်းထီႉ 7 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ႁဝ်းၽွမ်ႉၵၼ်ဝႆႈသႃ ၸဝ်ႈသြႃႇၸဝ်ႈၶူးႁဝ်း သၢမ်ၵမ်းၼႆၼေႃႈ။ သႃႇ သႃႇထု သႃႇထု။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇၵႅဝ်ႈမျၢတ်ႈသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ၽူႈၸေႇမီး ႁဝ်းၶႃႈဝႆႈၶဝ်ႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ၽူႈၸေႇမီး ႁဝ်းၶႃႈဝႆႈၶဝ်ႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ၽူႈၸေႇမီး ႁဝ်းၶႃႈဝႆႈၶဝ်ႈ။ သႃႇ တေႃႇသိုပ်ႇၵၼ်ၼႆႉ ႁဝ်းၽွမ်ႉၵၼ်လူႇ ၵႃႇယတူၼ်တူဝ် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇမိ ၵႃႈတီႈၶၼ်ႇထႃႇ ႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇမိ ၵႃႈတီႈၶၼ်ႇထႃႇ ႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇမိ ၵႃႈတီႈၶၼ်ႇထႃႇ ႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းဢရိယႃႇသင်ႇၶၸဝ်ႈႁဝ်းဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းၽွမ်ႉၵၼ်ၼူပ်ႉလူင်းသေ ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈပူတ်းပွႆႇဝၢင်း ၽွင်း UHF 连接成功。 မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သဵင်ႈမူႇလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းၼမ်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ႁႂ်ႈတမ်းမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈဝႆႉသေ ႁတ်းထၼႃႇသေ ၽႃႇဝတြႃးပၺ်ႇၺႃႇလႆႈပဵၼ်ဢၼ်ႇတရၢႆး ႁႂ်ႈတမ်းမၵ်ႉၽူဝ်ႇၼိပ်ႉပၢၼ်ႇ တွၼ်ႈၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁႂ်ႈသူၼ်းၵၼ်ႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႅတ်ႈတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁႅင်းၽႂ်ႁႅင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၶုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ်ႇတီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႇၵေႃႈဢမ်ႇလႆႈ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၼႆၵေႃႈတၢႆ၊ ပွင်းယဝ်ႉဢမ်ႇဝႅပ်ႇၶိုၼ်းၼႆၵေႃႈတၢႆ၊ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တိၵ်းတိၵ်းၼႆ။ တၢင်းလင်ပူၼ်ႉမႃးၵေႃႈ ၼၼ်ႉၼင်ႇၵဝ်ႇ၊ တၢင်းၼႃႈၵေႃႈ သမ်ႉပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇၽွင်းငမ်းလႆႈ မၼ်းမၼ်ႈၵိုမ်းဢေႃႈ၊ တူဝ်ႁဝ်းၼႆႉ မၼ်းပဵၼ်ဢၼ်သုၶ ဢၼ်ပျေႃႇမူၼ်ႈသိူဝ်းသႃႇဢေႃႈ၊ တူဝ်ႁဝ်းၼႆႉ မၼ်းပဵၼ်ဢတ်ႉတဢေႃႈ ၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်း လွင်ႈတၢင်းယုမ်ႇၽိတ်း လွင်ႈတၢင်းဝူၼ်ႉၽိတ်းၶွင်ႁဝ်းဝႆႉ။ ၼႆ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းပေႃးတေႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁူႉမၢၼ်ႇမႅၼ်ႈၼၼ်ႉၼႆၵေႃႈ ႁဝ်းတေလႆႈမႃးႁဵတ်းၵၢၼ်မၼ်း တေလႆႈမႃးထတ်းသၢင် ဝူၼ်ႉတူၺ်းလီလီ ပဵၼ်ႁဝ်းတႄႉႁႃႉ ဢမ်ႇပဵၼ်ႁဝ်းတႄႉႁႃႉ၊ မၼ်ႈၵိုမ်းတႄႉႁႃႉ ဢမ်ႇမၼ်ႈၵိုမ်းတႄႉႁႃႉ၊ ပဵၼ်သုၶတႄႉႁႃႉ ဢမ်ႇပဵၼ်သုၶတႄႉႁႃႉ၊ ပဵၼ်ၵဝ်တႄႉႁႃႉ ဢမ်ႇပဵၼ်ၵဝ်တႄႉႁႃႉ ၼႆၵေႃႈ ႁဝ်းၸင်ႇတေလႆႈမႃး ထတ်းသၢင်လႄႈလႄႈ မၢတ်ႈမၢႆတူၺ်း တၢင်းလင်ပူၼ်ႉမႃးၼႆသင် မိူဝ်ႈလဵဝ်ၼၼ်ႉၼႆသင် တီႈမၼ်းပဵၼ်ယူႇၼႆႉ သင်ဝႃႈဢၼ်မၼ်းႁႃႁၼ်ငၢႆႈလိူဝ်ပိူၼ်ႈၼၼ်ႉ လူမ်းထူၺ်ႈၸႂ်ၶဝ်ႈဢွၵ်ႇ ၼႆႉငၢႆႈလိူဝ်ပိူၼ်ႈတီႈသုတ်း ၼႃႇ မၼ်းႁၼ်ငၢႆႈႁၼ်ဝႆး။ ၶဝ်ႈယဝ်ႉယႃႇပေဢွၵ်ႇ ဢွၵ်ႇယဝ်ႉယႃႇပေၶဝ်ႈ ပွင်းယဝ်ႉယႃႇပေဝႅပ်ႇ ဝႅပ်ႇယဝ်ႉယႃႇပေပွင်းတူၺ်းၼႆ တေလႆႈဢမ်ႇလႆႈ တေပဵၼ်လႆႈဢမ်ႇပဵၼ်လႆႈ တေၸီႉသင်လႆႈဢမ်ႇလႆႈ။ ပေႃးဢမ်ႇလႆႈၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼၼ်ႉၼႃႇ။ သင်ဝႃႈမၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၶိုၼ်း လူမ်းထူၺ်ႈၸႂ်ဢမ်ႇမီးၵေႃႈတၢႆဢႃႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆဢႃႈ။ မၼ်းပွင်းဝႅပ်ႇ ပွင်းဝႅပ်ႇၼႆႉ ပေႃးမၼ်းဢမ်ႇမီးပွင်းဝႅပ်ႇယဝ်ႉၼႆၵေႃႈ မၼ်းၵေႃႈတၢႆဢႃႈ။ လိူဝ်သေဝႃႈတၢႆၼႆႉ ပေႃးမၼ်းၵိုတ်းယဝ်ႉၵေႃႈ ပေႃးတၢႆၵေႃႈ ႁူႉဝႃႈတေၵိူတ်ႇၵႄႈ။ လႄႈၵေႃႈ ဝၼ်းၼၼ်ႉ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇသိၵ်းႁူဝ်တေႃႇပၢႆတိၼ် တီႈႁဝ်းယုမ်ႇယမ်မၵ်းမၼ်ႈဝႃႈ မၼ်ႈၵိုမ်းပဵၼ်သုၶၼႆႉ ပဵၼ်ဢတ်ႉတဝႃႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတ ဝႃႈၼႆ။ တီႈႁဝ်းယုမ်ႇယမ်မၵ်းမၼ်ႈမႃးႁိုင်ယဝ်ႉၼၼ်ႉ။ သွင်မႃးၼႆႉ ယူႇယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ၵမ်းဝူၼ်ႉတၢင်းလင် ၵမ်းပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်မၼ်းဝူၼ်ႉလွင်ႈတၢင်းလင် ၵႃႈဝႃႈၵႃႈပဵၼ် မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်ႉၼၼ်ႉၼႆႉ ၵမ်ႈၼမ်ၼႆႉ မၼ်းဢဝ်လွင်ႈတၢင်းလင်မႃးဝူၼ်ႉပဵၼ်တၢင်းတုၵ်ႉၶ။ ၵွပ်ႈၼၼ် တၢင်းလင်ပူၼ်ႉမႃးၼႆႉ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလိၼ် မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇလိၼ်ယဝ်ႉ တေပွၵ်ႈၵဵပ်းၵိၼ်ၶိုၼ်းႁႃႉ မိူၼ်ၼင်ႇၵူၼ်းႁူဝ်ၶၢတ်ႇဢႃႈ မိူၼ်ၼင်ႇၵူၼ်းတၢႆယဝ်ႉဢႃႈ မၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈဢႃႈ။ တီႈၵႂႃႇဝူၼ်ႉယူႇၵေႃႈ မၼ်းဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်ၼႆ မၼ်းသုတ်းသဵင်ႈယဝ်ႉ ဢမ်ႇၸၢင်ႈဢဝ်ၶိုၼ်းလႆႈၼႃႇ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်ၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း တေႁဵတ်းႁိုဝ်လႃႇ တေဝူၼ်ႉၸိူင်ႉႁိုဝ်လႃႇ တေလၢမ်းၸိူင်ႉႁိုဝ်ဢဝ်လႃႇ တၢင်းၼႃႈၼၼ်ႉ။ ၵမ်ႈၼမ်ၼႆႉ မၼ်းဢဝ်လွင်ႈတၢင်းၼႃႈမႃးဝူၼ်ႉပဵၼ်လွင်ႈသုၶ။ ၵူၺ်းၵႃႈ တၢင်းၼႃႈၼၼ်ႉၼႆၵေႃႈ မၼ်းၵေႃႈဢမ်ႇၸၢင်ႈလၢမ်းလႆႈ မၼ်းဢမ်ႇႁူႉလႆႈ။ ၵွပ်ႈပိူဝ်ႈၼၼ် မိူၼ်ၵူၼ်းၼွၼ်းလပ်းၵၼ်ၼင်ႇၵဝ်ႇ ၵႃႈတီႈမိုၼ်းတႃမႃး ဢမ်ႇမီးသင်။ ဢၼ်တီႈမၼ်းဝူၼ်ႉယူႇ ဢၼ်တီႈမၼ်းဝူၼ်ႉယူႇၼၼ်ႉ မိူၼ်ႁိုဝ်လႃႇ မိူၼ်ၵူၼ်းတႃမွတ်ႇ တီႈတေႁႂ်ႈႁႃႁၼ် ႁႂ်ႈႁႃႁႂ်ႈႁၼ် သမ်ႉဝႃႈဢမ်ႇႁၼ်သင် ဢမ်ႇဝူၼ်ႉသင် ၼႆႉမိူၼ်ၵူၼ်းတႃမွတ်ႇၼႆႉ။ ဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆႉၼႃႇ ၵႂႃႇယူႇ ပေႃးၸွတ်ႇပေႃးၸေး ဝၢၼ်ႈၸေးမိူင်း ၸေးႁိူၼ်းၸေး ၵႂႃႇၵူႈတီႈၵူႈတၢင်းၼၼ်ႉ ပေႃးတေဝူၼ်ႉ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ ႁိုဝ်ပွၵ်ႈ ဢၼ်ဝႃႈၼၼ်ႉၼႃႇ ပေႃးဢမ်ႇမီးၶေႃႈထၢမ်ဝႃႈ ၵွပ်ႈပိူဝ်ႈသင် မၼ်းသမ်ႉဝူၼ်ႉယူႇ၊ ၵွပ်ႈပိူဝ်ႈသင် သမ်ႉမၼ်းပိဝ်ယူႇ၊ ၵွပ်ႈပိူဝ်ႈသင် သမ်ႉထိင်းလႆႈၼႆ ပေႃးဢမ်ႇမီးၶေႃႈထၢမ်ၸိူင်ႉၼၼ်ၼႆ မၼ်းတေၵႂႃႇတိၵ်းတိၵ်း။ ၵူၺ်းၵႃႈ ႁူႉဝႃႈ ပေႃးမၼ်းၸဵပ်းမႃးတႄႉ မၼ်းၵႂႃႇၼင်ႇၵဝ်ႇ၊ မိူဝ်ႈမၼ်းပႆႇၸဵပ်းၼႆႉ မၼ်းၵႂႃႇတိၵ်းတိၵ်းဢႃႈ။ ယိင်ႈဝူၼ်ႉၵေႃႈ မၼ်းသမ်ႉတေဝူၼ်ႉတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈသင်ဢေႃႈၼႆ ပေႃးဢမ်ႇထိင်းလႆႈ မိူၼ်လိင်းဝႅၼ် ၵိင်ႇၼိုင်ႈၸပ်းၵိင်ႇၼိုင်ႈ ၵိင်ႇၼိုင်ႈၸပ်းၵိင်ႇၼိုင်ႈ တိၵ်းတိၵ်း၊ ဢမ်ႇမီးၶွပ်ႇမီးလႅၼ် ၵႂႃႇတိၵ်းတိၵ်း။ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉလႄႈ ႁဝ်းပေႃးဢမ်ႇထိင်းလႆႈၼၼ်ႉၼႃႇ။ ၵမ်းဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းၵေႃႈပိဝ်ယူႇ ၵူႈတီႈၵူႈတၢင်း။ တီႈတႄႉမၼ်းၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းဢမ်ႇၸႂ်ႈတူဝ်ၵူၺ်းၼႆ ၸႂ်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း၊ ၸႂ်ၼႆႉၵေႃႈ မၼ်းပဵၼ်တုၵ်ႉၶ၊ ၸႂ်ၼႆႉၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတ။ တီႈဢၼ်ႁဝ်း ၵႃႈလုမ်းလႃးမၼ်းလႄႈ ဢမ်ႇပႆႇၶႂ်ႈတၢႆ၊ ဢမ်ႇပႆႇၶႂ်ႈၸဵပ်းၸႂ်၊ ဢမ်ႇပႆႇၶႂ်ႈမီးလွင်ႈတၢင်းသေၸႂ်ၶၢၼ်ၸႂ်တူၺ်းၼၼ်ႉ။ ပဵၼ်ႁိုဝ်မႃးၵေႃႈယဝ်ႉၼႆ ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ ၵွပ်ႈဝႃႈမၼ်း ႁဝ်းလုမ်းလႃးႁၵ်ႉမၼ်းၵႃႈႁိုဝ်ၵေႃႈ တီႈတႄႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၵူၺ်းၵႃႈ ဢမ်ႇၸႂ်ႈယူႇသေတႃႉၼႆၵေႃႈ မၼ်းပဵၼ်ၶိူင်ႈမိုဝ်း တႃႇတေဢွၼ်ႁႂ်ႈႁဝ်းႁဵတ်းလွင်ႈလီလႄႈႁၢႆႉၼႆႉ ႁဝ်းမီးၶိူင်ႈၶီႇ ႁဝ်းမီးၶိူင်ႈမိုဝ်းဝႆႉ ပဵၼ်ၼႆၵေႃႈ သမ်ႉၸႂ်ႉလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးၸႂ်ႉၽိတ်းၼႆၵေႃႈ တေလႆႈၶွင်ၽိတ်း၊ ၸႂ်ႉလွင်ႈလီ တေလႆႈလွင်ႈလီၼၼ်ႉၼႃႇ။ ဢွၼ်မၼ်းႁဵတ်းတၢင်းလီၵေႃႈ မၼ်းတေလီ၊ ဢွၼ်မၼ်းႁဵတ်းတၢင်းႁၢႆႉ မၼ်းတေႁၢႆႉ။ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုပ်ႈၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ ဢၼ်ပျေႃႇမူၼ်ႈသိူဝ်းသႃႇၼၼ်ႉ ၸိူၵ်ႈၼႃႇ ၶႂ်ႈထူပ်းၶႂ်ႈၺႃးၼႃႇ။ သွၵ်ႈႁႃယူႇတင်းဝၼ်း သွၵ်ႈႁႃယူႇတင်းဝူင်ႈ သွၵ်ႈႁႃယူႇတင်းလိူၼ်တင်းပီ သွၵ်ႈႁႃတွင်ႈထိုင်တေႃႇၸူဝ်ႈသုတ်းပၢၼ်ပုၼ်ႉၼႃႇ။ ဢၼ်ဝႃႈပျေႃႇမူၼ်ႈသိူဝ်းသႃႇၸႂ် တေႃႈတႄႉပျေႃႇၼိုင်ႈဢိတ်းၼိုင်ႈဢေႇၵေႃႈ ၵႂႃႇသွၵ်ႈဢႃႈ ၵႆၵႃႈႁိုဝ်ၵေႃႈမိူဝ်း ယၢပ်ႇၵႃႈႁိုဝ်ၵေႃႈမိူဝ်း ပေႃးမၼ်းလႆႈပျေႃႇလႆႈမူၼ်ႈ ထၢင်ႇဝႃႈမၼ်းတေဢိမ်ႇၼႆ ထၢင်ႇမၼ်းတေပျေႃႇသေႇသေႇ ႁႂ်ႈမၼ်းပျေႃႇသေႇသေႇၼင်ႇၵဝ်ႇ။ ၶွင်ၶႂ်ႈလႆႈၶႂ်ႈမီးၼၼ်ႉ ပေႃးမီးငိုၼ်းတႄႉၵေႃႈ သိုဝ်ႉလႆႈ၊ ပေႃးထိုင်တီႈဢမ်ႇမီးငိုၼ်းၵေႃႈ ႁႂ်ႈမၼ်းလႆႈ ဢမ်ႇၸၢင်ႈသိုဝ်ႉၼင်ႇၵဝ်ႇ။ လွင်ႈတၢင်းဢၼ်သွၵ်ႈႁႃၼမ်ႉမူၼ်ႈၼမ်ႉပျေႃႇ လွင်ႈတၢင်းဢၼ် ႁႂ်ႈမၼ်းသၵ်ႉသႃႇၸႂ် ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉ ယၢပ်ႇၵႃႈႁိုဝ် သဵင်ႈၵႃႈႁိုဝ် ၵႆၵႃႈႁိုဝ်ၵေႃႈ ႁဝ်းၵေႃႈမိူဝ်း ႁဝ်းၵေႃႈၵႂႃႇ။ ၵူၺ်းၵႃႈ ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼင်ႇၵဝ်ႇ မၼ်းပျေႃႇမူၼ်ႈသိူဝ်းသႃႇၸႂ်ၼႆႉ မၼ်းၸႂ်ႈဝႃႈ မၼ်းတေယူႇလႆႈ ထႃႇဝရ မၼ်ႈၵိုမ်းတႄႉ ပေႃးယဝ်ႉၵေႃႈ သမ်ႉၶိုၼ်းပဵၼ်တုၵ်ႉၶၶိုၼ်းၼၼ်ႉၼႃႇ။ တုၵ်ႉၶမႃးၵႃႈႁိုဝ်ၼႆ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ သမ်ႉၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ၶိုင်ပွင်ၵၢၼ် တႃႇတေပၢႆႈယူႇသေႇသေႇ တႃႇတေဢမ်ႇၶႂ်ႈထူပ်းမၼ်း ဢမ်ႇၶႂ်ႈႁၼ်မၼ်း ၶႂ်ႈပၢႆႈမၼ်းယူႇသေႇသေႇ။ ပေႃးဝႃႈပၢႆႈၶိုၼ်း မၼ်းဢမ်ႇပူၼ်ႉၼႃႇ မၼ်းတိတ်းၸပ်းၵပ်းငဝ်းႁဝ်း လႅၼ်ႈၸွမ်းၵူၼ်ႈႁဝ်းသေႇသေႇၼႃႇ။ တွၼ်ႈႁဝ်းၼွၼ်းၵေႃႈ ယင်းပဵၼ်ယူႇ ၵၢင်ၶမ်ႈၵၢင်ၶိုၼ်းမႃး ၽိုၼ်ႉၵႂႃႇၽိုၼ်ႉမႃး ၼိုင်ၵႂႃႇၼိုင်မႃး ၶၢႆႉၵႂႃႇၶၢႆႉမႃး ၼွၼ်းၼမ်ပူၼ်ႉၵေႃႈၵူၼ်ႉ ပႆၵႂႃႇပႆမႃးၼႆႉ ၵူၼ်ႉၼင်ႇၵဝ်ႇ ၵေႃႈၵႃႈလႆႈၼင်ႈပၼ် ၵေႃႈၵႃႈလႆႈၸုၵ်းပၼ် ၸုၵ်းၵႂႃႇၸုၵ်းမႃးၵေႃႈ ၵူၼ်ႉၼင်ႇၵဝ်ႇ။ ဢၼ်ၼႆႉမၼ်းတုၵ်ႉၶၼႆႉ မၼ်းတိုၼ်းၸွမ်းသေႇသေႇ ၵူၺ်းၵႃႈ ႁဝ်းဢမ်ႇတၼ်းတူၺ်းမၼ်းၵူၺ်းၵႃႈ တီႈတႄႉတႄႉ မၼ်းတိတ်းႁဝ်းသူသေႇသေႇၼၼ်ႉၼႃႇ။ ႁဝ်းၵေႃႈသမ်ႉၶိုင်ပွင်ၵၢၼ် တႃႇတေပၢႆႈမၼ်းယူႇသေႇသေႇ တေႃႈတႄႉ ၸႂ်လီၼိုင်ႈ ၵႅပ်ႉၼိုင်ႈၵမ်းၵေႃႈ ၸူမ်းဢဝ် ႁဵတ်းၵႂႃႇႁဵတ်းမႃး ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးၼႆ ထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ပၢႆႈလႆႈ ပၢႆႈတုၵ်ႉၶလႆႈ ႁဵတ်းၸိူင်ႉၼႆ ပဵၼ်ၸိူင်ႉၼၼ်ၵႂႃႇ။ တီႈတႄႉ မၼ်းဢမ်ႇပၢႆႈလႆႈ၊ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈ။ ၵူၺ်းၵႃႈ ပေႃးမေႃယူႇ မေႃတူၺ်း မေႃတြႃးတူၺ်းၶဝ်ႈၵႂႃႇၼႆႉ ယူႇၸွမ်းမၼ်းယူႇတႄႉယူႇ၊ ၵူၺ်းၵႃႈ မၼ်းဢမ်ႇတိတ်းမၼ်း။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း မၼ်းဢမ်ႇတိတ်းၵၼ်။ ၵူၺ်းၵႃႈ တေလႆႈႁဵတ်းၵေႃႉၵၼ် တေလႆႈယူႇၸွမ်းၵၼ် ၵူၺ်းၵႃႈ ဢမ်ႇတိတ်းၵၼ်။ တႄႉဝႃႈ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶၼၼ်ႉၼႃႇ။ လွင်ႈၽႂ်လွင်ႈမၼ်းၼၼ်ႉၼႃႇ။ ၸဵပ်းတူဝ် ဢမ်ႇၸဵပ်းၸႂ်။ ပဵၼ်လွင်ႈၽႂ်လွင်ႈမၼ်းၵႂႃႇ တေလႆႈမေႃၽိုၵ်းယူႇၸိူင်ႉၼႆ။ ပေႃးမေႃၽိုၵ်းယူႇၸိူင်ႉၼႆ ယူႇတီႈလႂ် သဝ်းတီႈလႂ် ယူႇဝၢၼ်ႈလႂ် မိူင်းလႂ်ၵေႃႈ ယူႇၶိင်ႇၶၢဝ်းယၢမ်းလႂ်ၼႆၵေႃႈ မၼ်းတုၵ်ႉၶ။ ပေႃးႁဝ်းဢမ်ႇမေႃၽိုၵ်းၼႆၼႆႉ ယူႇတီႈလႂ်ၵေႃႈတုၵ်ႉၶ ဢမ်ႇပူၼ်ႉလႆႈတၢင်းတုၵ်ႉၶၼၼ်ႉ။ တုၵ်ႉၶၼၼ်ႉၵေႃႈ ပဵၼ်ဢၼတ်ႉတ၊ သုၶၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉ ဢမ်ႇမၼ်ႈၵိုမ်း၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ယွၼ်ႉဝႃႈမၼ်း ဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶၼၼ်ႉ။ ယွၼ်ႉဝႃႈမၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ မၼ်းၸင်ႇလႆႈပဵၼ်ဢၼတ်ႉတၼၼ်ႉၼႃႇ။ ဢမ်ႇၶႂ်ႈတုၵ်ႉၶၵေႃႈ တုၵ်ႉၶယူႇ၊ ဢမ်ႇၶႂ်ႈသုၶၼႆၵေႃႈ ပေႃးၶႂ်ႈသုၶမႃးၵေႃႈ မႃးၼင်ႇၵဝ်ႇ၊ ၵူၺ်းၵႃႈ မၼ်းဢမ်ႇယူႇလႆႈ။ ၵူၺ်းၵႃႈ ၵႃႈၵူၼ်းၵမ်ႈၼမ်ႁဝ်းၼႆႉ မၼ်းတိတ်းဢၼ်ပျေႃႇဢၼ်မူၼ်ႈ၊ မၼ်းၵူဝ်ဢၼ်တုၵ်ႉၶ။ ပေႃးဢၼ်ပျေႃႇမူၼ်ႈ သိူဝ်းသႃႇၸႂ်မႃးၼၼ်ႉ မၼ်းၶႂ်ႈယူႇတေႃႇၸူဝ်ႈ၊ ၶႂ်ႈယူႇတင်းဝၼ်း တင်းဝၼ်း တင်းလိူၼ်ဢႃႈ။ ယူႇလႆႈၼမ်ၵႃႈႁိုဝ် လီၶႃႈၼၼ်ႉၼႃႇ။ ၵူၺ်းၵႃႈ မၼ်းယင်းဢမ်ႇပဵၼ်လႆႈၼႃႇ။ မၼ်းၵေႃႈဢမ်ႇပိူင်ႈၵၼ်ၵပ်းတုၵ်ႉၶၼၼ်ႉၼႃႇ။ မၼ်းယူႇထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး မၼ်းၵေႃႈလီမိူဝ်း။ ပေႃးတုၵ်ႉၶမႃးၼႆ ႁဝ်းသမ်ႉၶႂ်ႈၵႂႃႇဝႆးဝႆး ဢမ်ႇၶႂ်ႈႁပ်ႉ။ မိူၼ်ၼင်ႇၵူၼ်းဢမ်ႇၶႂ်ႈႁပ်ႉၶႅၵ်ႇ ဢမ်ႇၶႂ်ႈႁပ်ႉတွၼ်ႈၽႂ်ဢႃႈ ပေႃးတုၵ်ႉၶမႃး။ ပေႃးသုၶမႃးၼႆ မႃးပဵၼ်ပၢၵ်ႇၵေႃႉႁဵင်ၵေႃႉမိုၼ်ႇၵေႃႉၵေႃႈ ၶႂ်ႈႁပ်ႉတွၼ်ႈယူႇ။ ၶွင်မၼ်းပဵၼ်မဵဝ်းဢၼ်ၸိူင်ႉၼၼ်။ မၼ်းပဵၼ်ၸိူင်ႉၼႆ ထမ်ႇမတႃႇၶွင်လူၵ်ႈလေႃးၵႁဝ်းၼႆႉ။ ၸင်ႇဝႃႈ တၢၼ်ႇႁဝ်းတေႁူႉလွင်ႈဢၼ်ဢမ်ႇထမ်ႇမတႃႇၼၼ်ႉၼႆႉ ပေႃးဢမ်ႇမႃးၽိုၵ်းၵျၢင်ႉတိုဝ်းၵမ်ၼႆ ႁဝ်းဢမ်ႇႁူႉလႆႈ။ ၸင်ႇဝႃႈ ၵၢၼ်တီႈႁဝ်းၼင်ႈတြႃးၼၼ်ႉ တီႈၵေႇသုတ်းမၼ်း 2 ၸူဝ်ႈမူင်းၼၼ်ႉၼႃႇ ၼင်ႇႁိုဝ်လႄႈ ၸဵပ်းလီၵိူတ်ႇ ၼင်ႇႁိုဝ်လႄႈ တုၵ်ႉၶလီၵိူတ်ႇ မၼ်းၵိူတ်ႇမႃးပၢၼ်ႁိုဝ်ၵေႃႈယဝ်ႉ ယႂ်ႇယႂ်ႇလဵၵ်ႉလဵၵ်ႉၼမ်ၼမ်ၵေႃႈ တိုၼ်းတေဢမ်ႇမႅၼ်ႈဢၼ်တႃႇတေၼိုင်ၽိုၼ်ႉတူင်ႉၶၢႆႉယၢႆႉ ဢထိထၢၼ်ႇၶွင်ႁဝ်းၼႆႉ တေဢမ်ႇလူႉ ပဵၼ်ႁိုဝ်ၵေႃႈယဝ်ႉ။ ၼႆႉပွင်ႇဝႃႈ ႁဝ်းၽိုၵ်းယဝ်ႉဢႃႈ။ ၵူႈပွၵ်ႈၼႆႉ ႁဝ်းပၢႆႈ မိူဝ်ႈလဵဝ်ႁဝ်းၽိုၵ်းတူၺ်း ႁူမ်ၸူမ်းႁႂ်ႈႁပ်ႉတွၼ်ႈမၼ်းတူၺ်း တေပဵၼ်ႁိုဝ်ဝႆႉ။ ၵူႈပွၵ်ႈၼႆႉ ႁဝ်းၽိုၵ်းပၢႆႈၼႃႇ။ ပၢႆႈဢမ်ႇပၢႆႈတႄႉၵေႃႈ ႁဝ်းၵေႃႈဢမ်ႇၽိုၵ်းၵေႃႈ မၼ်းတိုၼ်းမေႃပၢႆႈၼၼ်ႉၵေႃႈ ပေႃးမၼ်းပဵၼ်မႃး ႁဝ်းၶႂ်ႈပၢႆႈလီလီၼႃႇ။ မၼ်းဢမ်ႇတၼ်းႁူႉဢရသႃႇမၼ်း။ ထိုင်တီႈမၼ်းၸဵပ်း ထိုင်မူၵ်းထိုင်ၸႂ် ၸဵပ်းမႃးတႄႉတႄႉၼႆႉ ဢၼတ်ႉတၵေႃႈ ဢမ်ႇပဵၼ်ဢၼတ်ႉတလႄႈ မၼ်းပဵၼ်ဢတ်ႉတလီလီၵႂႃႇၼၼ်ႉၼႃႇ။ ၵေႃႈၼႆ ႁဝ်းသမ်ႉမႃးၽိုၵ်းဝႃႈ တိုၼ်းဢၼတ်ႉတဢေႃႈ တိုၼ်းလွင်ႈတၢင်းႁဵတ်းႁဝ်းဢေႃႈ တိုၼ်းလွင်ႈတၢင်းဝႃႈႁဝ်းၼၼ်ႉ ႁိုဝ်ပေႃးမိူၼ်ၵၼ်ၼႃႇ ႁိုဝ်ပေႃးၵိုင်ႇတၢၼ်ႇ ႁိုဝ်ပဵၼ်ဢၼတ်ႉတ။ တီႈတေဝႃႈ ဢၼတ်ႉတၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢိတ်းမဵဝ်း၊ ဢမ်ႇဝႃႈတူဝ်ႁဝ်း ဢမ်ႇၸႂ်ႈႁဝ်း ၸဵပ်းႁဝ်း ၶၼ်ႇထႃႇၶွင်ႁဝ်း ဢမ်ႇမီး ဢမ်ႇၸႂ်ႈ ဢမ်ႇပဵၼ်ၶွင်ႁဝ်းဢိတ်းၸိူဝ်ႉဢိတ်းလွင်ႈ။ ၵွပ်ႈဝႃႈ မၼ်းဢမ်ႇပဵၼ်ၶွင်ႁဝ်းဢိတ်းၸိူဝ်ႉဢိတ်းလွင်ႈၼၼ်ႉ ႁဝ်းသမ်ႉတေၵုမ်ႇၵႃႈႁၵ်ႉတူဝ်ၵူဝ်တၢႆယူႇ ၵေႃႈဢမ်ႇမီးဢၵျူဝ်း ဢမ်ႇမီးၽွၼ်းလီသင်ၼႆႉ ၵေႃႈၶိုဝ်း ပေႃးၵိုင်ႇတၢၼ်ႇတီႈဢၼ်ႁဝ်းဝႃႈ ဢၼတ်ႉတ ႁဝ်းပေႃးဢၢႆမၼ်းၽွင်ႈ ႁဝ်းသမ်ႉဝႃႈ ဢၼတ်ႉတ၊ တၢင်းဝူၼ်ႉႁဝ်းသမ်ႉဝူၼ်ႉဝႃႈ ဢၼတ်ႉတ၊ တၢင်းသွၼ်ႁဝ်းသမ်ႉသွၼ် ဢၼတ်ႉတ။ ၵူၺ်းၵႃႈ လၢႆးႁဵတ်းႁဝ်းသမ်ႉ ပဵၼ်ဢတ်ႉတလီလီၼႆႉ ၶႂ်ႈၶိုင်ပွင်ၵၢၼ် တႃႇတေၵူဝ် တႃႇတေၵၢၼ်ႉ တႃႇတေၶၢၼ်ႉ တႃႇၶႂ်ႈၼိုင် ၶႂ်ႈတူင်ႉ ၶႂ်ႈၽိုၼ်ႉယူႇလီလီၼႆႉ မၼ်းတေဢမ်ႇငၢမ်ႇၵၼ်ယဝ်ႉ။ လၢႆးႁဵတ်းလႄႈ လၢႆးဝူၼ်ႉၼၼ်ႉ မၼ်းတေဢမ်ႇပဵင်းၵၼ်ယဝ်ႉ။ လၢႆးႁၼ်လႄႈ လၢႆးဝူၼ်ႉၵေႃႈ ဢမ်ႇမိူၼ်ၵၼ်ယဝ်ႉ။ ၵေႃႈ ပေႃးလၢႆးႁၼ်လႄႈ လၢႆးဝူၼ်ႉ မၼ်းမိူၼ်ၵၼ်ယဝ်ႉၼႆၸိုင် ႁွင်ႉဝႃႈ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈ။ ပရမၢတ်ႈၼႆႉ ပွင်ႇဝႃႈ ဢၼ်တႄႉ၊ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ပေႃးပဵၼ်ဢၼ်တႄႉၼႆႉ မၼ်းသုမ်းလၢႆၼၼ်ႉၼႃႇ၊ တီႈလီမၼ်းပဵၼ်ဢၼ်တႄႉ။ သင်ဝႃႈပဵၼ်ဢၼ်လႂ် ပဵၼ်ဢူၵ်းၸႂ်ၼႆၼႃႇ၊ ဢၼ်တႄႉၼႆၵေႃႈ မၼ်းမီးၵႃႈမီးၶၼ်ၼၼ်ႉၼႃႇ။ ပေႃးမၼ်းဢမ်ႇၸႂ်ႈဢၼ်တႄႉ ဢၼ်ၵႅတ်ႇ ဢၼ်ပွမ်ၵေႃႈ မၼ်းမီးၵႃႈမီးၶၼ်ၼၼ်ႉၼႃႇ။ ၵၢၼ်တြႃးၵေႃႈၼၼ်ႉၼင်ႇၵဝ်ႇ။ ပေႃးႁဵတ်းယဝ်ႉ မၼ်းႁဵတ်းလွင်ႈဢၼ်မီးၵႃႈမီးၶၼ်ၵေႃႈ မၼ်းပဵၼ်ဢၼ်တႄႉၵေႃႈ မၼ်းမီးၵႃႈမီးၶၼ် ယူႇတီႈလႂ် သဝ်းတီႈလႂ် ၶွင်ဝႃႈမၼ်းမီးၵႃႈမီးၶၼ်ၼႃႇ။ ပေႃးမၼ်းဢမ်ႇၸႂ်ႈဢၼ်တႄႉၼႆ မၼ်းမီးၵႃႈမီးၶၼ်ၵေႃႈ ၶႂ်ႈဢမ်ႇၶႂ်ႈလႆႈ။ တီႈလီမၼ်းမီးၵႃႈမီးၶၼ်ၼေႃႈ။ လွင်ႈတၢင်းသဵတ်ႈၸႃႇလႄႈ ဢမ်ႇသဵတ်ႈၸႃႇ၊ လွင်ႈတၢင်းဢၼ်တႄႉလႄႈ ဢမ်ႇတႄႉၼႆႉ မၼ်းမိူၼ်ၼၼ်။ ၵေႃႈၼႆ တႄႇႁဝ်းမႃးၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ႁႂ်ႈႁၼ်သင်ၼႆ ႁႂ်ႈႁၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ၊ ႁႂ်ႈႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ၊ ႁႂ်ႈႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ။ ထမ်းသၢမ်တူဝ်ၼႆႉ မၼ်းတေဢွၼ်ႁဝ်းၵႂႃႇၼိပ်ႉပၢၼ်ႇ။ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉဝႃႈ ပဵၼ်ဢၼတ်ႉတ။ ပေႃးႁတ်းလႆႈၵေႃႈ လၢႆးႁဵတ်းမၼ်းၼႆႉ မီးၵႃႈၼႆႉၼႆႉ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ႁၼ်ၸဵပ်း ထမ်းၸႂ်ႁူႉ ႁူႉဝႃႈၸဵပ်းလႄႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉမၼ်းသူင်ႇၸူးထိုင်မၵ်ႉၶႃႈဢႃႈ။ ဢတ်ႉတၼႆႉ မၼ်းယင်းလၼ်ႇၶဝ်ႈပွၵ်ႈၵမ်းပွၵ်ႈၵမ်းၼႆႉ ထိုင်တီႈမၼ်းၸဵပ်းထိုင်ဢူၵ်းထိုင်ၸႂ် တုၵ်ႉၶထိုင်ဢူၵ်းထိုင်ၸႂ်ၼႆႉ ယင်းၸုၼ်ႉလႆႈၼႆႉ မၼ်းယူႇၼိူဝ်ဢၼတ်ႉတဢေႃႈ။ ၼိူဝ်တီႈမၼ်းႁႃႁဵတ်ႇႁႃငဝ်ႈမၼ်း ၼင်ႇႁိုဝ်လႄႈ မၼ်းတေႁတ်းၸုၼ်ႉ ၸဵပ်းမႃးလႄႈသင် တုၵ်ႉၶမႃးလႄႈသင် ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢၼ်ႁဝ်းဢမ်ႇယွမ်းႁပ်ႉလႆႈလႄႈ ၸင်ႇလႆႈႁႃဢၵျွင်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈသင်သမ်ႉၸဵပ်း ၵွပ်ႈပိူဝ်ႈသင်သမ်ႉတုၵ်ႉၶ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၶၼ်ႇထႃႇၶွင်ၵဝ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇတေမီးၸဵပ်း ၸင်ႇတေမီးတုၵ်ႉၶ ၸင်ႇတေဝႃႈပဵၼ်ၸဵပ်းၵဝ် တုၵ်ႉၶၵဝ်ၼၼ်ႉၼႃႇ။ ပေႃးႁူႉလွင်ႈဢၵျွင်းမၼ်းၼႆ တီႈတႄႉၼႆႉ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၶၼ်ႇထႃႇၶွင်ၵဝ်ၸိူဝ်းၼႆႉ ၸဵပ်းၶွင်ၵဝ်ၸိူဝ်းၼႆႉၼႆႉ တီႈတႄႉၼႆႉ မၼ်းဢမ်ႇပဵၼ်လူး ဢမ်ႇမီးတႄႉလူး။ ပေႃးမၼ်းပဵၼ်ၵဝ်တႄႉၼႆ ၵဝ်လူဝ်ႇသင်ႇလႆႈလူး။ ယႃႇပေမၼ်းၵူၼ်ႈမၼ်းၶိုၼ်ႈ ယႃႇပေၸဵပ်းမၼ်းမူၺ်ႈ။ ပေႃးမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်တႄႉလႄႈ ၵဝ်လူဝ်ႇသင်ႇႁႂ်ႈမၼ်း ၸိူင်ႉႁိုဝ်ၵေႃႈလႆႈၼႆ။ ၵွပ်ႈဝႃႈမၼ်းဢမ်ႇသင်ႇလႆႈလႄႈ ယွၼ်ႉပိူဝ်ႈၼၼ်ၼႃႇ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးႁူႉလွင်ႈဢၵျွင်း တီႈႁဵတ်းႁႂ်ႈႁဝ်းလႆႈမႃးၸဵပ်း ႁဵတ်းႁႂ်ႈႁဝ်းလႆႈမႃးတုၵ်ႉၶ ႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ပေႃးႁူႉလွင်ႈမၼ်းယဝ်ႉၵေႃႈ ဢေႃႈ တီႈတႄႉမၼ်းဢမ်ႇမီးၵဝ် ၵဝ်ဢၼ်ဝႃႈၼႆႉ မၼ်းဢမ်ႇမီးတႄႉ မၼ်းပဵၼ်ဢၼတ်ႉတၵူၺ်း မၼ်းဢမ်ႇၸႂ်ႈၵဝ်။ ထိုင်တီႈပေႃးႁူႉၸူးႁူဝ်လႆႈဝႃႈ ဢမ်ႇၸႂ်ႈတူဝ်ၵဝ် ၼၼ်ႉလႄႈ ၸိူဝ်းၵေႃႈ တေႃႇပၢႆတေၼႆႉ ဢမ်ႇၸႂ်ႈၸႂ်ၵဝ် ၸႂ်လဵၼ်ႈႁူႉ ၵူႈၸိူဝ်ႉၵူႈလွင်ႈ ၵူႈဢၼ်ၼၼ်ႉ ဢမ်ႇၸႂ်ႈၸဵပ်းၵဝ် ၸဵပ်းတီႈမၼ်းၽုတ်းပေႃႇ ၵူႈၸွၵ်းၵူႈၽၢႆႇၼၼ်ႉ ဢမ်ႇပဵၼ်ဢၼ်လႂ်တီႈမၼ်းပဵၼ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ သၽႃႇဝဢၼတ်ႉတ သဵင်ႈသဵင်ႈၼႆႉ။ ၼႆႉ ပေႃးႁူႉလွင်ႈဢၵျွင်း ႁဵတ်ႇႁၢၵ်ႈငဝ်ႈ တီႈဢၼ်ႁဵတ်းႁႂ်ႈမၼ်းၸဵပ်းလႄႈ တုၵ်ႉၶလႄႈ ဢၼ်ႁဝ်းဢမ်ႇႁပ်ႉလႆႈၼႆႉ ယွၼ်ႉပိူဝ်ႈသင်သမ်ႉဢမ်ႇႁပ်ႉလႆႈ။ ၼႆႉ သတိသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼၼ်ႉၼႃႇ။ ပေႃးမၼ်းယွမ်းႁပ်ႉလႆႈၵေႃႈ မၼ်းဢမ်ႇလူဝ်ႇႁႃႁဵတ်ႇႁၢၵ်ႈငဝ်ႈၼၼ်ႉ။ မၼ်းၸဵပ်းၵေႃႈၸဵပ်း တုၵ်ႉၶၵေႃႈတုၵ်ႉၶ မၼ်းဢမ်ႇၸႂ်ႈၶွင်ႁဝ်း မၼ်းဢမ်ႇၸႂ်ႈပဵၼ်ႁဝ်းမီးႁဝ်း ဢၼတ်ႉတၼႆႉတိၵ်းတိၵ်း။ ပေႃးမိူဝ်ႈမၼ်းဢမ်ႇမီးလွင်ႈတၢင်းလင်လေးသူင်သႆ ဢမ်ႇမီးလွင်ႈတၢင်းထၢင်ႇၽိတ်းထၢင်ႇၽိူင်ႈၵေႃႈ မၼ်းၸဵပ်း ဢၼတ်ႉတ ၸိုတ်း ဢၼတ်ႉတ မႆႈ ဢၼတ်ႉတ ၼၵ်းၼႃႇ ဢၼတ်ႉတ ႁဵတ်းၸိူင်ႉၼႆတိၵ်းတိၵ်းၵေႃႈ မၼ်းၵေႃႈၵႂႃႇငၢႆႈငၢႆႈဢႃႈ။ တီႈဢၼ်မၼ်းၵႂႃႇယၢပ်ႇၼႆႉၵေႃႈ ပိူဝ်ႈဝႃႈ ဢမ်ႇယွမ်းႁပ်ႉ ဢမ်ႇၶႂ်ႈႁပ်ႉ ဢမ်ႇၶႂ်ႈႁၼ် ဢမ်ႇၶႂ်ႈႁူႉ ဢမ်ႇၶႂ်ႈႁပ်ႉ ဢမ်ႇၶႂ်ႈဝၢင်း ဢၼ်ၸဵပ်းဢၼ်တုၵ်ႉၶၼႆႉ။ ၵူၺ်းၵႃႈ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ ၶႂ်ႈႁၼ်ဢႃႈ ၶႂ်ႈႁူႉဢႃႈ ၶႂ်ႈႁပ်ႉဢႃႈ။ ထိုင်ၶႂ်ႈႁၼ် ၶႂ်ႈႁူႉ ၶႂ်ႈႁပ်ႉ သမ်ႉဢမ်ႇဝၢင်းၼႃႇ။ ၶႂ်ႈမၼ်းယူႇၼၼ်ႉၼႃႇ ဢမ်ႇယွမ်းဝၢင်းၼၼ်ႉၼႃႇ ၶႂ်ႈဢဝ်ပဵၼ်ၸဝ်ႈပဵၼ်ၶွင်မၼ်းၼၼ်ႉၼႃႇ။ ၼႆႉ မၼ်းပဵၼ်ၸိူင်ႉၼႆ မၼ်းပိူင်ႈၵၼ်ၸိူင်ႉၼႆဢႃႈ။ ပေႃးႁူႉႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ မၼ်းၵေႃႈပဵၼ်လၢႆးလႅၼ်ငၢႆႈငၢႆႈ မၼ်းၶဝ်ႈၸူးၼႂ်းမၵ်ႉၵသၸ်ႉၸႃႇ ၼႂ်းဢၼုလေႃးမၺၢၼ်ႇ မၼ်းမႃးယဝ်ႉတီႈလႂ်လႃႇ ႁၼ်ယူႇ ႁူႉယူႇ ယွမ်းႁပ်ႉၼၼ်ႉၼႃႇ မၼ်းပဵၼ်ၼႆၼၼ်ႉၵူၺ်း။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ မၼ်းၵေႃႈၶိုၼ်ႈမႃးၸူးတီႈၼႆႈၵေႃႈ ၸဵပ်းမႃးတီႈလႂ်ၵေႃႈ ႁဝ်းၸုၼ်ႉ ႁဝ်းၽႃႇဝၢင်း ပဵၼ်ဢၼတ်ႉတ။ မိူဝ်ႈမၼ်းၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈလၢႆႈ ၵူဝ်မႃးၼႆၼႆႉ လွင်ႈတၢင်းႁၼ်ၽိတ်းၼႆႉ မၼ်းပေႃႇမႃးၸွမ်းဢၼ်ၼၼ်ႉ။ ပေႃးႁဝ်းၵူဝ် ႁဝ်းၶၢၼ်ႉမႃး ၶၢၼ်ႉမႃးယဝ်ႉ ၶႂ်ႈလိုမ်းမႃးယဝ်ႉၼႆ တၢင်းႁၼ်ၽိတ်းၼႆႉ မၼ်းႁဵတ်းၵၢၼ်ယဝ်ႉဢႃႈ။ မၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၶၼ်ႇထႃႇၶွင်ၵဝ်ဢႃႈ။ ပေႃးတၢင်းႁၼ်ၽိတ်းႁဵတ်းၵၢၼ်ၵေႃႈ တၢင်းဝူၼ်ႉၽိတ်းၵေႃႈႁဵတ်းၵၢၼ်ဢႃႈ။ ပေႃးၼၼ် ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ ၵတိသၸ်ႉၸႃႇၼႆႉ လိုမ်းပႅတ်ႈမူတ်းယဝ်ႉ။ ဢထိထၢၼ်ႇဝႃႈၼႆႉ လိုမ်းပႅတ်ႈမူတ်းယဝ်ႉ။ ၽြႃးမႃးၵေႃႈ ထဵင်ၽြႃး မိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃးၼႃႇ။ ၸွင်ႇဝႃႈ ၽိုၵ်းၶႂ်ႈလႆႈၼၼ်ႉၼႃႇ မၼ်းၶႂ်ႈပဵၼ်ၸိူင်ႉၵေႃႈယဝ်ႉ မၼ်းထိုင်တီႈတၢႆၼင်ႇၵဝ်ႇ မၼ်းထိုင်တီႈပုတ်ႉတိၶၢတ်ႇၼင်ႇၵဝ်ႇ။ မိူဝ်ႈမၼ်းမီးလွင်ႈတၢင်းၶေႃႈသူင်သႆ မီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်း ႁၼ်ပိူင်ႈၽိတ်းပိူင်ႈဝႆႉၼၼ်ႉၼႆၵေႃႈ ႁႃၵၢၼ်ႁႂ်ႈမၼ်းႁဵတ်းၼင်ႇၵဝ်ႇၼႆ။ ၵွပ်ႈပိူဝ်ႈသင် သမ်ႉယုမ်ႇယမ်မၼ်ႈၵိုမ်းလႃႇ၊ မၼ်းမီးလွင်ႈသင်လႃႇ တီႈမၼ်းမၼ်ႈၵိုမ်း။ ၵွပ်ႈပိူဝ်ႈသင် သမ်ႉယုမ်ႇယမ်ဝႃႈ မၼ်းပဵၼ်ဢၼ်ပျေႃႇမူၼ်ႈသိူဝ်းသႃႇလႃႇ၊ ဢၼ်ပျေႃႇမူၼ်ႈတႄႉၼႆႉ မီးတႄႉဢေႃႈႁႃႉ။ ၵွပ်ႈပိူဝ်ႈသင် ယၢမ်းတူဝ်ၸဝ်ႈၵဝ်ႇ သမ်ႉယုမ်ႇယမ်မၵ်းမၼ်ႈဝႃႈ ပဵၼ်ဢတ်ႉတလႃႇ။ ၸွင်ႇမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈႁႃႉ။ ဢမ်ႇလႆႈ ဢမ်ႇလႆႈၼၼ်ႉ မၼ်းပဵၼ်ႁဝ်း ဢမ်ႇပဵၼ်ႁဝ်းၼႆႉ ဢမ်ႇပဵၼ်ႁဝ်း ဢမ်ႇပဵၼ်ႁဝ်းၼႆႉ မၼ်းပဵၼ်ဢတ်ႉတ ဢၼတ်ႉတ ဢၼတ်ႉတ။ မိူဝ်ႈဢၼ်ႁဝ်းဢမ်ႇပႆႇယွမ်းႁပ်ႉလိူဝ်ၵေႃႈ ႁႃၵၢၼ်ၼၼ်ႉၸိူဝ်းၼႆႉ ႁႃလွင်ႈႁဵတ်ႇႁႃငဝ်ႈဢၵျွင်းမၼ်းတူၺ်းလီလီ။ ပေႃးႁၼ်ယဝ်ႉၼႆၵေႃႈ မၼ်းၵေႃႈဢမ်ႇၸႂ်ႈလူဝ်ႇႁႃၼမ်ၼမ်ၵေႃႈ မၼ်းၸဵပ်းမႃးထိုင်ဢူၵ်းထိုင်ၸႂ်၊ ၸဵပ်းထိုင်တူဝ်ဢမ်ႇမီးတူဝ်၊ ၸဵပ်းပေႃးႁၼ်ၸႂ် ပေႃးဢမ်ႇမီးၸႂ်၊ ၸဵပ်းၵေႃႈပေႃးႁၼ်ၸဵပ်း ႁၼ်ၸဵပ်းထႅင်ႈ ၸဵပ်းၼႆၵေႃႈဢမ်ႇမီးၼႃႇ သုတ်းတီႈၸဵပ်းၼၼ်ႉၼႃႇ။ ၵမ်ႈၼမ်တႄႉ ပေႃးၵႂႃႇထိုင်တီႈဢၼ်ၵဵပ်းၸဵပ်းၼႆႉ ၵႂႃႇထိုင်တီႈလၢၼ်ႇၸဵပ်းၼႆႉ မၼ်းဢမ်ႇၶႂ်ႈလႆႈဢႃႈ။ မၼ်းၶႂ်ႈၵူဝ်မႃးၼႃႇ။ မၼ်းဢမ်ႇၶႂ်ႈၸုၼ်ႉ၊ ၸုၼ်ႉတႄႉၸုၼ်ႉ မၼ်းၸုၼ်ႉၶၢႆႉ မၼ်းၸုၼ်ႉၼိမ်။ ၸုၼ်ႉသေ ပေႃးမၼ်းၸဵပ်းမႃးၵေႃႈ လူဝ်ႇႁႃၶိူင်ႈပွင်ၵၢၼ် တႃႇတေၶၢႆႉမၼ်းၼႃႇ။ မၼ်းၸုၼ်ႉတႄႉၼႃႇ ပေႃးဝႃႈၼၼ် မၼ်းတိုၵ်ႉၸွမ်းတူဝ်ၸွမ်းၸႂ် ႁၵ်ႉတူဝ်ၵူဝ်တၢႆယူႇၼႃႇ။ ၼႆႉမၼ်းတေဢမ်ႇလႆႈႁၵ်ႉတူဝ်ၵူဝ်တၢႆ ပဵၼ်သင်မႃးၵေႃႈယဝ်ႉ ၸုၼ်ႉၽႃဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ။ တၢႆမီးသွင်တၢႆ ၼၼ်ႉၼႃႇ။ ပေႃးၵူၼ်းတၢႆပဵၼ်ၶုၼ်ၽီၼၢင်းၽီ ပဵၼ်တေႇဝပုတ်ႉတေႇဝရႃႇ ၼၼ်ႉၼႃႇ။ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈ မၼ်းဢမ်ႇသုမ်းၼႃႇ။ ပေႃးတေဝႃႈတႄႉ ၵူၼ်းတႄႉဢမ်ႇတၢႆ ဢတ်ႉတတေတၢႆ။ ပေႃးႁဵတ်းၸိူင်ႉၼႆၵေႃႈ တိၵ်းတိၵ်းၼႆၵေႃႈ ဢၼ်ၼႆႉ ယူႇၸွမ်းၼမ်ႉ တိတ်းၼမ်ႉ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်း ပေႃးႁဝ်းမေႃဝႆႉဝၢင်းသႂ်ႇၸိူင်ႉၼႆၼႆၵေႃႈ ႁဝ်းယူႇတီႈလႂ် သဝ်းတီႈလႂ်ၼႆၵေႃႈ မၼ်းပဵၼ်တြႃးမူတ်းမူတ်း။ ဢၼ်ပဵၼ်တြႃးၼႆႉ မၼ်းမီးၸိူဝ်းလွင်ႈ ပေႃးႁဝ်းဢဝ်ယုၵ်ႉၶေႃႈ ဢၼ်လႂ်ဢၼ်ၼိုင်ႈ တီႈမၼ်းမႃးၼိပ်ႉၸႃႇႁဝ်းဝႆႉယူႇသေႇသေႇ တီႈမႃးယႃႉမႃးၵဝ်းႁဝ်းသေႇသေႇ ၼၼ်ႉၼႃႇ ပဵၼ်တြႃးလူင်။ ဢၼ်လႂ်မၼ်းႁႅင်းၵေႃႈ ဢဝ်ၼၼ်ႉ ဝူၼ်ႉထတ်းတူၺ်း။ ပေႃးထိုင်တီႈမိူဝ်ႈမၼ်းမီးသင်ၵေႃႈ မၼ်းၵေႃႈတတ်းၶၢတ်ႇၵၼ်လႆႈၼႃႇ။ ပေႃးဝႃႈမၼ်းယင်းတိုၵ်ႉမီးယူႇၼႆ မၼ်းပွႆႇလႆႈၼႃႇ။ ပေႃးဝႃႈလွင်ႈသဵင်ၼႆလႄႈ ပိူၼ်ႈယွင်ႈဢၢမ်းၵေႃႈလီ ပိူၼ်ႈႁူမ်ၸူမ်းၸွမ်းၵေႃႈလီ ပေႃးႁဝ်းၵႂႃႇၸိူၵ်ႈ ဢၼ်ပိူၼ်ႈယွင်ႈဢၢမ်းႁဝ်းၼႆၵေႃႈ ပဵၼ်လေႃးၽႁဝ်းၼႃႇ။ ပေႃးႁဝ်းသမ်ႉၸိူၵ်ႈ ဢၼ်ပိူၼ်ႈသႄႉၼႄးႁဝ်းၼႆ မၼ်းပဵၼ်တေႃးသႁဝ်းၼႃႇ။ ပေႃးၵႃႈသဵင်ၼႆႉ ထွမ်ႇၵေႃႈထွမ်ႇယူႇ ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ မၼ်းပဵၼ်မႃႇၼ ပဵၼ်မေႃးႁမႃႇၼ။ ပေႃးမိူဝ်ႈလႂ်ပႆႇတႅတ်ႈလွင်ႈတၢင်းသဵင်လိူဝ်ၼၼ်ႉၼႆၵေႃႈ မၼ်းတေမႃးၵဝ်းတိၵ်းတိၵ်းဢႃႈ။ ၸိူၵ်ႈၵေႃႈၸိူၵ်ႈထႅင်ႈ တိၵ်းတိၵ်းဢႃႈ ပဵၼ်လေႃးၽ ဢမ်ႇၸိူၵ်ႈႁႂ်ႈပဵၼ်တေႃးသ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ႁႂ်ႈပဵၼ်မႃႇၼ မေႃးႁ မၼ်းၵဵပ်းသိမ်းၵိလေႇသႃႇၼႆႉ ၽႄႈတိုၼ်းၼမ်ၶိုၼ်ႈ ၼမ်ၶိုၼ်ႈ တိၵ်းတိၵ်းဢႃႈ။ ပေႃးမိူဝ်ႈလႂ်ပႆႇတတ်းသဵင်ၼၼ်ႉ ပေႃးမိူဝ်ႈလႂ်တတ်းသဵင်ၼႆ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ်။ သဵင်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သဵင်တီႈဢၼ်ပိူၼ်ႈလႆႈသႄႉလႆႈၼႄးႁဝ်းၼၼ်ႉ ပိူၼ်ႈဝႃႈႁဝ်းပဵၼ်ဝူဝ်းပဵၼ်ၵႂၢႆးၼႆ ပဵၼ်မႃပဵၼ်မႅဝ်းၼႆ ၸိူဝ်းတီႈမၼ်းဢမ်ႇမီးသဵင်ၼႃႇ မၼ်းတေမီးမႃမီးမႅဝ်းတီႈလႂ် တေမီးဝူဝ်းမီးၵႂၢႆးတီႈလႂ်။ ပေႃးႁဝ်းၵႂႃႇၸႂ်လမ်မႃး ပိူၼ်ႈဝႃႈႁဝ်းပဵၼ်မႃၼႆၵေႃႈ တီႈတႄႉႁဝ်းပဵၼ်ၵူၼ်းယူႇ ႁဝ်းသမ်ႉၵႂႃႇၸႂ်လမ်ၼႆ ပွင်ႇဝႃႈႁဝ်းၵေႃႈသမ်ႉပဵၼ်မႃ ပဵၼ်မႅဝ်း။ ပေႃးမိူဝ်ႈလႂ်လႄႈ မၼ်းဢမ်ႇမီးမႃ မီးမႅဝ်း ဢမ်ႇမီးၵူၼ်း ဢမ်ႇမီးသတ်း သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ မၼ်းၵေႃႈယဝ်ႉဢႃႈ တီႈသဵင်ၼၼ်ႉလႄႈဝႃႈ ပိူၼ်ႈၶႂ်ႈဝႃႈၸိူင်ႉဝႃႈၼႃႇ လွင်ႈတၢင်းဝႃႈ လွင်ႈသႄႉၼႄးလႄႈ လွင်ႈတၢင်းယွင်ႈဢၢမ်းၼၼ်ႉ ဢမ်ႇမီးတၢင်းလင် ဢမ်ႇမီးတၢင်းၼႃႈ။ ပတ်ႉၸုပၼ်ႇၼႆႉၵေႃႈ ဢမ်ႇမီး၊ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၼိူဝ်မၼ်းလႆႈ ပဵၼ်ဢၼတ်ႉတၼႆၵေႃႈ မၼ်းၶႂ်ႈမႃးၸိူင်ႉ ၶႂ်ႈဝႃႈၸိူင်ႉ ၶႂ်ႈသႄႉၸိူင်ႉ ၶႂ်ႈဝႃႈလွင်ႈမိူၵ်ႈလိူင်ႇၸိူင်ႉၼႆၵေႃႈ ၸိူဝ်းတီႈႁဝ်းဢမ်ႇဢဝ်သဵင်ၼၼ်ႉမႃးၶဝ်ႈၸႂ် မၼ်းၵေႃႈယဝ်ႉ မၼ်းၵေႃႈၸူပ်းတီႈသဵင်ၼၼ်ႉၵမ်းလဵဝ်။ တေဢမ်ႇမီးၼမ်ႇပၢတ်ႈသွင်ထႅင်ႈဢႃႈ။ ပေႃးမိူဝ်ႈလႂ်ႁဝ်းဢမ်ႇပႆႇတတ်းသဵင်ႈလႆႈၼႆၵေႃႈ ယႃႇပေဝႃႈ မၼ်းဝႃႈပွၵ်ႈလဵဝ်ၵူၺ်း ႁဝ်းဢဝ်မႃးဝူၼ်ႉလီလီဢဝ်ၼႃႇ။ တီႈလီပိူၼ်ႈပေႃးဝႃႈၼႆ ယဝ်ႉၵႂႃႇဝႃႈ ဢဝ်လွင်ႈၵဝ်ႇမႃးဝူၼ်ႉ ပဵၼ်တုၵ်ႉၶ၊ ဢဝ်လွင်ႈၵဝ်ႇမႃးဝူၼ်ႉ ပဵၼ်တုၵ်ႉၶ လီလီ။ မၢင်ပွၵ်ႈၵေႃႈ သမ်ႉၶိုင်ပွင်ၵၼ် တႃႇတေတွပ်ႇတႅၼ်းၶိုၼ်းၼႃႇ။ ပေႃးႁၼ်မႃး ပေႃးၵဝ်လႆႈႁၼ်မၼ်းမႃး ၵဝ်တေလၢတ်ႈၵွၼ်ႇ ၵဝ်တေဝႃႈမၼ်းၵွၼ်ႇ။ မၼ်းပေႃးၶိုင်ပွင်ၵၢၼ်ဝႆႉတၢင်းၼႃႈတၢင်းၼၼ်ႉၼႃႇ။ တီႈတႄႉ ပိူၼ်ႈလၢတ်ႈယဝ်ႉၵေႃႈယဝ်ႉဢႃႈ၊ ၵူၺ်းၵႃႈ မၼ်းဢမ်ႇယဝ်ႉ။ မႃးသမ်ႉမႃးဝူၼ်ႉတီႈတီႈၼၼ်ႉၼႃႇ မိူၼ်ၼၼ်။ ပေႃးဝႃႈပိူၼ်ႈမႅၼ်ႈၸႂ်ႁဝ်း ပိူၼ်ႈလၢတ်ႈၵႂၢမ်းထုၵ်ႇႁူႁဝ်းၼႆၵေႃႈ ႁၢင်ႈမၼ်းၵေႃႈ ဢမ်ႇၶႂ်ႈႁၼ်ၼႃႇ ၵမ်းၼႆႉ။ ဢၼ်ၶႂ်ႈႁၼ်ၼၼ်ႉ ပေႃးႁၢင်ႈလီၼႆႉ ပဵၼ်လေႃးၽ၊ ပေႃးႁၢင်ႈၸႃႉ မၼ်းပဵၼ်တေႃးသ။ ႁၢင်ႈလီၵေႃႈလူႇ ဢမ်ႇႁၢင်ႈလီၵေႃႈလူႇ မၼ်းပဵၼ်မႃႇၼ မေႃးႁ ၼင်ႇၵဝ်ႇ။ ပေႃးမိူဝ်ႈလႂ်ၼႆႉ ပႆႇတတ်းလွင်ႈႁၢင်ႈၼၼ်ႉၼႆၵေႃႈ မၼ်းတေမႃးၼိပ်ႉၸၢၵ်ႈတီႈတီႈဢႃႈ၊ မၼ်းတေမႃးယႃႉမႃးၵဝ်းတီႈတီႈဢႃႈ။ ပေႃးမိူဝ်ႈလႂ် ပႆႇတတ်းလွင်ႈႁၢင်ႈ ဢၼ်ႁဝ်းၸိူၵ်ႈ ဢၼ်ႁၢင်ႈလီ ဢၼ်ႁၢင်ႈလီၼၼ်ႉ ၵွပ်ႈပိူဝ်ႈမၼ်းယင်းမၵ်းမၼ်ႈဝႃႈ မီးပိူၼ်ႈ မီးႁဝ်း မီးၵဝ် မီးၶဝ်၊ မၼ်းယင်းတိုၵ်ႉမီးႁၢင်ႈလီႁၢင်ႈၸႃႉ။ တီႈတႄႉမၼ်းၵေႃႈ ဢမ်ႇပိူင်ႈၵၼ်။ ပေႃးတေဢဝ်တႃတူၺ်း မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼႆႉ မၼ်းတေႁၢင်ႈလီသေႇသေႇဢႃႈၼႆ။ ပေႃးမၼ်းတေႁၢင်ႈလီသေႇသေႇၼႆ ယႃႇပေပိၼ်ႇတူၺ်းဢႃႈ။ ၼုင်ႈဢၢႆႈပွၵ်ႈလိူၼ်ၼိုင်ႈတူၺ်း မၼ်းတေႁၢင်ႈလီဢႃႈ ႁၢင်ႈလီ။ ဢၼ်မၼ်းမႂ်ႇမႂ်ႇၼၼ်ႉ တူဝ်ႁဝ်းၼၼ်ႉၼႆၵေႃႈ ပေႃးလွၵ်ႈၼင်ဢွၵ်ႇၼႆ မၼ်းတေမီးသင်လႃႇ။ မီးၵၢၼ်ၼိူဝ်ႉၵၢၼ်လိူတ်ႈ မၼ်းမူတ်းၵႄႈ မၼ်းပဵၼ်တီႈလီလူလီတူၺ်းတီႈလႂ်။ ဢၼ်မၼ်းလီလူလီတူၺ်းၵေႃႈ ပိူဝ်ႈဝႃႈၼင်မၼ်းႁေႃႇဝႆႉၵူၺ်းၼင်ႇၵဝ်ႇ။ ထိုင်တီႈၼင်မီး ဢဝ်မီးၼိူဝ်ႉ ထိုင်တီႈဢဝ်ၼိူဝ်ႉဢွၵ်ႇ မီးလုပ်ႇ ဢဝ်လုပ်ႇဢွၵ်ႇ မီးဢဵၼ် မီးဢၼ်လႂ် တီႈလီလူလီတူၺ်းၼႆႉ မၼ်းလီလူလီတူၺ်းႁေၼၼ်ႉၼႃႇ။ ဝူၼ်ႉၵေႃႈဝူၼ်ႉ ထိုင်ပေႃးထိုင်မွၵ်ႈၵႃႈၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈယဝ်ႉၵႂႃႇတီႈလွင်ႈဢၼ်ႁၢင်ႈၼၼ်ႉၼႃႇ၊ မၼ်းမီးႁၢင်ႈလီႁၢင်ႈၸႃႉ။ လႆႈဝႃႈမၼ်းပဵၼ်ယူႇပဵၼ်ၼမ်လၢႆလၢႆၵူၺ်း။ မၼ်းဢမ်ႇၸႂ်ႈဝႃႈမီးႁၢင်ႈလီႁၢင်ႈၸႃႉ မီးပိူၼ်ႈမီးႁဝ်း မီးၵဝ်မီးၶဝ်ၼၼ်ႉၼႃႇ။ တွင်းၽြႃးပဵၼ်ၸဝ်ႈႁေႃးတြႃးပၼ် ၸဝ်ႈပႃႇႁိယၼႆႉ ႁေႃးသွင်ဢၼ်ၼႆႉၵူၺ်းလူး။ သဵင်တီႈမၼ်းမိူဝ်ႈလႆႈယိၼ်းယူႇၼၼ်ႉၵေႃႈ ႁူႉဝႃႈပဵၼ်သဵင်ၵူၺ်း၊ မၼ်းဢမ်ႇမီးသဵင်ပိူၼ်ႈ သဵင်ႁဝ်း သဵင်ၶဝ်။ ႁၢင်ႈတီႈမိူဝ်ႈႁၼ်ၼၼ်ႉၵေႃႈ မၼ်းဢမ်ႇမီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၵဝ် ႁၢင်ႈၶဝ်၊ မၼ်းပဵၼ်ႁၢင်ႈလၢႆလၢႆၵူၺ်း။ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ဝႃႈလွင်ႈသဵင်လႄႈႁၢင်ႈ မႃးလၢႆၵူၺ်း။ ဢဝ်ၸဝ်ႈပႃႇႁိယ တူၵ်းပဵၼ်ရႁၢၼ်းတႃႇၵၼ်ၼႆႉ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇမိမၵ်ႉ သၵတႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ မိူဝ်ႈၶဝ်ပၢၼ်မိူဝ်ႈၽြႃးပဵၼ်ၸဝ်ႈၵတ်ႉသပၼႆႉ သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပၼႆႉ ၶဝ်မီးၵူၼ်းၵၼ်ယူႇ ၶဝ်မီးဢူၺ်းၵေႃႉၵၼ်ယူႇၸဵတ်းၵေႃႉ ပႃးၸဝ်ႈပႃႇႁိယၼႆႉ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႃႈ ႁဝ်းမိူဝ်းသၢင်ႈၵမ်တြႃး မိူၼ်ၼင်ႇတီႈပဵၼ်လွႆ မိူၼ်ၼင်ႇႁဝ်းယူႇၼႆႉ ၼင်ႇၵဝ်ႇယဝ်ႉ ဢဝ်ၶိုၼ်ႈလႆႈၶိုၼ်ႈၵႂႃႇ မီးၵတိၼိသဵတ်ႈၸႃႇၼိူဝ်ၵၼ်။ ပေႃးၽႂ်ဢမ်ႇလႆႈတြႃးၼႆ ႁဝ်းတေဢမ်ႇလူင်းၼိူဝ်လွႆ တၢႆၵေႃႈပွႆႇမၼ်းၼႃႇ။ ပေႃးၽႂ်ဢမ်ႇႁတ်းၵေႃႈ ပွၵ်ႈၵႂႃႇၶိုၼ်း၊ ပေႃးၽႂ်ႁတ်းၵေႃႈ ပေႉၸႂ်ဢဝ်ၶိုၼ်ႈမႃးလႄႈၼႆ။ ပေႃးၶိုၼ်ႈမႃးယဝ်ႉၵေႃႈ ဢီးၶိုၼ်ႈလႆႈပႅတ်ႈယဝ်ႉၼႃႇ၊ ဢမ်ႇၸၢင်ႈလူင်းယဝ်ႉဢႃႈ။ တၢႆၵေႃႈ တေလႆႈတၢႆၼိူဝ်ၼၼ်ႉၼႃႇ။ ပဵၼ်ၸိူင်ႉၼႆ ၶႃႈၸႂ်ၵႂႃႇ ဢၼ်လႆႈပဵၼ်တြႃးၵႂႃႇ မီးသွင်ပႃး၊ လိူဝ်သေၼၼ်ႉ ႁႃႈၸဝ်ႈၼႆႉ ဢမ်ႇလႆႈဢႃႈ။ ၼင်ႈတြႃးတေႃႇထိုင်ပေႃးတၢႆ ဢိုပ်းၶဝ်ႈဢိုပ်းၼမ်ႉၵေႃႈ တၢႆတႄႉ။ ပေႃးတၢႆယဝ်ႉ ဢဝ်ၶဝ်ၵႂႃႇႁွတ်ႈမိူင်းၽီသဵင်ႈသဵင်ႈ။ ထိုင်တီႈပၢၼ်ၽြႃးပဵၼ်ၸဝ်ႈၵတ်ႉသပမႃးၼႆႉ ၶဝ်လႆႈလူင်းမႃးၵိူတ်ႇသဵင်ႈသဵင်ႈ။ ၵွပ်ႈပိူဝ်ႈမီးၸိူဝ်ႉမီးၽၼ်းဝႆႉယဝ်ႉၼႃႇ မိူၼ်ၸဝ်ႈပႃႇႁိယၶဝ် မီးၸိူဝ်ႉမီးၽၼ်းဝႆႉ လႆႈႁဵတ်းဝႆႉ ၼႂ်းဢႃႇယတၼ တီႈဢၼ်ႁဝ်းဢုပ်ႇၵၼ်မိူဝ်ႈလဵဝ်ၼႆႉ ပွင်ႇၸႅင်ႈလႅင်းသႂ်။ ၸင်ႇဝႃႈ ဢၼ်လႂ်မၼ်းပဵၼ်တြႃးၼႆႉ မၼ်းမီးၼႆ ႁဝ်းဢဝ်လွင်ႈသဵင်မႃးပဵၼ်တြႃးၵေႃႈလႆႈ၊ ဢဝ်လွင်ႈႁၢင်ႈမႃးပဵၼ်တြႃးၵေႃႈလႆႈ၊ ဢဝ်လွင်ႈဢၢႆၼူမ်မႃးပဵၼ်တြႃးၵေႃႈလႆႈ၊ ဢဝ်လွင်ႈဢရသႃႇတၢင်းၵိၼ်ၼႆႉ မႃးပဵၼ်တြႃးၵေႃႈလႆႈ၊ ဢဝ်လွင်ႈၼုင်ႈလွင်ႈဝႆလွင်ႈထိမ်ႈမႃးပဵၼ်တြႃးၼႆၵေႃႈလႆႈ၊ ဢဝ်လွင်ႈၸႂ်တီႈဢၼ်ႁဝ်းႁူႉၸၵ်းလီလႄႈႁၢႆႉၼၼ်ႉၼႆႉ မႃးပဵၼ်တြႃးၼႆၵေႃႈလႆႈ။ ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းမီးၼႃႇ။ ၼႂ်းဢႃႇယတၼ တင်းမူတ်းတင်းသဵင်ႈၼႆႉ မၼ်းပဵၼ်ထမ်ႇမတႃႇၶွင်လုၵ်ႈလေႃးၵ။ တီႈဢၼ်ႁဝ်းပဵၼ်ယူႇ တီႈဢၼ်ႁဝ်းတိတ်းလေႃးၵယူႇၼႆႉၵေႃႈ ပိူဝ်ႈတိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းဢၼ်ၼုင်ႈဢၼ်ဝႆ ၶဝ်ၸိူၵ်ႈၼႃႇ။ ၼႆႉမၼ်းယူႇၸွမ်းဢၼ်ၼႆႉ မၼ်းတိုၼ်းမီးဢၼ်ၼႆႉတမ်းၼမ်။ ပေႃးတိတ်းလွင်ႈသဵင်ၵေႃႈ ဢဝ်လွင်ႈသဵင်မႃးဝူၼ်ႉတူၺ်းလီလီ။ မီးတႄႉႁႃႉ ဢမ်ႇမီးတႄႉ။ တိတ်းလွင်ႈႁၢင်ႈၵေႃႈ ဢဝ်ႁၢင်ႈမႃးဝူၼ်ႉတူၺ်းလီလီ။ ဢဝ်ႁၢင်ႈပဵၼ်တြႃး၊ တိတ်းလွင်ႈဢၢႆၼူမ်ၼႆၵေႃႈ ဢဝ်လွင်ႈဢၢႆၼူမ်ၼၼ်ႉပဵၼ်တြႃး၊ တိတ်းလွင်ႈတူဝ်ၼႆၵေႃႈ ဢဝ်လွင်ႈတူဝ်ပဵၼ်တြႃးၼႆႉ၊ တိတ်းလွင်ႈဢရသႃႇၼႆႉ ဢဝ်ဢရသႃႇပဵၼ်တြႃး၊ တိတ်းလွင်ႈသႂ် ဢဝ်လွင်ႈသႂ်ပဵၼ်တြႃးၼႆႉ၊ မၼ်းႁဵတ်းလႆႈမူတ်းမူတ်းဢႃႈ။ ဢၼ်ပဵၼ်တြႃးၼႆႉ မၼ်းမီးၼႆႉ ပေႃးဢဝ်မႃးဝူၼ်ႉၶူၼ်ႉၶႆႈတူၺ်းၼႆႉ ပဵၼ်တြႃးသဵင်ႈသဵင်ႈဢႃႈ။ ၵူၼ်းႁဝ်းၼႆႉ မၼ်းဢမ်ႇမီးၼိုင်ႈၸိူဝ်ႉၼိုင်ႈလွင်ႈၼႃႇ၊ တီႈဢၼ်မၼ်းတိတ်းၸပ်းၶႃႈဝႆႉ ဢမ်ႇယွမ်းၽၢၼ်ႇၼႃႇ။ ဢမ်ႇဝႃႈလွင်ႈတၢင်းၼွၵ်ႈလႄႈတၢင်းၼႂ်း၊ ဢမ်ႇဝႃႈတူဝ်ပိူၼ်ႈလႄႈတူဝ်ႁဝ်းၼႆႉၼႃႇ၊ ဢၼ်မၼ်းတိတ်းၼမ်ႁၢဝ်ႈႁႅင်းၼႃႇၼၼ်ႉ ပဵၼ်သင်၊ ဢၼ်တီႈႁဝ်းမႆႈၸႂ်ၼမ်ၼႃႇၼၼ်ႉ တီႈဢၼ်ႁဝ်းမႆႈၸႂ်ၼႆႉ ပွင်ႇဝႃႈမၼ်းၼိပ်ႉၸႃႇႁဝ်းၼၼ်ႉၼႃႇ၊ မၼ်းပဵၼ်တြႃးလူင်ႁဝ်းၼၼ်ႉ။ တေႃႇထိုင်ပေႃးဝူၼ်ႉထတ်းသၢင်တူၺ်းလီလီလူး ၵမ်းလိုၼ်းသုတ်းမႃးၼႆႉ မၼ်းတေမီးတႄႉႁႃႉ၊ မၼ်းတေဢုပ်ႉပိူင်ႇလႆႈတႄႉႁႃႉ၊ မၼ်းတေမၼ်ႈၵိုမ်းလႆႈတႄႉႁႃႉ တီႈဢၼ်ႁဝ်းတိတ်းၸပ်းၵပ်းမၼ်းဝႆႉ၊ မၼ်းတေပဵၼ်လွင်ႈဢၼ်ပျေႃႇမူၼ်ႈသိူဝ်းသႃႇၸႂ်လႆႈတႄႉႁႃႉ၊ ၸွင်ႇမၼ်းတေဢုပ်ႉပိူင်ႇၽွင်းငမ်းမၼ်းလႆႈတႄႉႁႃႉၼႆ ဝူၼ်ႉတေႃႇထိုင်ပေႃးသုတ်းပၵ်းသုတ်းပိူင်ဢႃႈ။ ပေႃးဝူၼ်ႉယဝ်ႉ ဢေႃႈ ထိုင်တီႈမၼ်းဢမ်ႇမီးသင်တႄႉ၊ ၵူႈၸိူဝ်ႉၵူႈလွင်ႈၼႆႉ ႁူႉဝႃႈမၼ်းၵိူတ်ႇၶိုၼ်ႈၵေႃႈ မၼ်းတင်ႈယူႇ၊ မၼ်းတင်ႈယူႇၵေႃႈ လူႉၵႂႃႇဝႆႉၼႃႇၶႃႈ၊ ဢမ်ႇမီးလွၼ်ႉမီးၵႅၼ်ႇၼႃႇ။ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ၊ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီးပဵၼ်သင်ဢႃႈ၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ မီးလွၼ်ႉမီးၵႅၼ်ႇ ပဵၼ်ၼိၸ်ႉၸ ပဵၼ်သၼ်ႇတိသုၶ ပဵၼ်ဢမတထၢတ်ႈ ပဵၼ်တီႈဢၼ်ၵတ်းယဵၼ် မီးလွင်ႈတၢင်းသုၵ်ႉယုင်ႈ။ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ် မီးလွၼ်ႉမီးၵႅၼ်ႇ မီးယူႇတႄႉ။ ၼႆႉ ၸင်ႇဝႃႈ ပေႃးႁဝ်းမေႃဢဝ်မႃးႁဵတ်းတြႃးၼႆႉ ဢၼ်ပဵၼ်တြႃးၼႆႉ မီးၸိူဝ်းလွင်ႈ ၵွပ်ႈပိူဝ်ႈၼၼ်ၼႆႉ ဢဝ်ယၢမ်ႈပီႈႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။